မႂ်ႇသုင်ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ သိုၵ်းမၢၼ်ႈယိုတ်းမိူင်း ဢွၵ်ႇလိၵ်ႈပိုၼ်ၽၢဝ်ႇ ႁႂ်ႈၵူၼ်းပၢႆႈၽေးသိုၵ်း ဢၼ်မႃးသွၼ်ႈယူႇဝႆႉတၢင်းမိူင်းတႆးပွတ်းၸၢၼ်းၼႆႉ ႁႂ်ႈဢွၼ်ၵၼ်ပွၵ်ႈၶိုၼ်းႁိူၼ်း တေႃႇထိုင်လိူၼ်ဢွၵ်ႇထူဝ်ႇပႃႇၼႆႉသဵင်ႈ။ ယွၼ်ႉၼၼ် ၵူၼ်းပၢႆႈၽေးသိုၵ်းၶဝ် မႆႈၸႂ်တႃႇတေပွၵ်ႈၶိုၼ်းႁိူၼ်း ယွၼ်ႉမၢင်ပိုၼ်ႉတီႈ တိုၵ်ႉပဵၼ်ပၢင်တိုၵ်းယူႇၼႆၶႃႈ။ ဟုတ်တယ်၊ ရှမ်းတောင်ဆို ဒီ ညောင်ရွှေ ပါတယ်၊ တောင်ကြီး ပါတယ်။ ဢေႃႈၶႃႈ ဢၼ်ၶဝ်ၸီႉသင်ႇမႃးၼႆႉ ပဵၼ်တၢင်းမိူင်းတႆးပွတ်းၸၢၼ်းၼႆႉၶႃႈဢေႃႈ။ မိူၼ်တူၼ်ႈတီးယွင်ႁူၺ်ႈၸိူဝ်းၼႆႉၶႃႈ ၶဝ်တႄႉဝႃႈဝႆႉ တေႃႇထိုင်လိူၼ်ဢွၵ်ႇထူဝ်ႇပႃႇၼႆႉသဵင်ႈ ႁႂ်ႈမိူဝ်းမူတ်းၼႆဢေႃႈ။ မၢင်ၸႄႈဝဵင်းတႄႉၵေႃႈ ၽိုၼ်လိၵ်ႈႁွတ်ႈတီႈၽၢႆႇပွင်ငမ်းၵူၺ်းလႄႈ ႁဝ်းၶႃႈၵေႃႈလႆႈႁူႉၸိူင်ႉၼႆၵူၺ်း။ တၢင်းဝဵင်းသီႇသႅင်ႇၵေႃႈ မိူၼ်ၼၼ်ယဝ်ႉၶႃႈ။ ၸိူင်ႉႁိုဝ်ၵေႃႈ ဢမ်ႇပႆႇၸၢင်ႈပွၵ်ႈၶိုၼ်းႁိူၼ်းၶႃႈ။ ယွၼ်ႉလုၵ်ႈဢွၼ်ႇၵူၼ်းပၢႆႈၽေးမၢင်ၸိူဝ်းၼႆႉ တိုၵ်ႉၶိုၼ်ႈၵျွင်းဝႆႉ။ မၢင်ပိုၼ်ႉတီႈၼႆႉၵေႃႈ ပၢင်တိုၵ်းၼႆႉ တိုၵ်ႉသိုပ်ႇပဵၼ်ယူႇဢေႃႈ။ ယွၼ်ႉၼၼ် တႃႇၵူၼ်းပၢႆႈၽေးၶဝ် တေပွၵ်ႈၶိုၼ်းႁိူၼ်းၼၼ်ႉ တိုၵ်ႉမီးလွင်ႈမႆႈၸႂ်ႁႅင်းဢေႃႈ။ ဘာလုပ်ရမလဲ မသိဘူး၊ သူတို့ကတော့ တမိုင်မိုင်တိုင်တိုင် စိတ်ပူပန်နေကြတယ်။ ၵူၼ်းပၢႆႈၽေးသိုၵ်းၼႆႉ ပႆႇမႃးမီးၶၢဝ်းတၢင်းပီပၢႆယဝ်ႉ။ ယၢမ်းလဵဝ် ယွၼ်ႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်ပၢႆးမၢၵ်ႈမီးလႄႈ ၵူၼ်းမႃးၸွႆႈထႅမ်ၵေႃႈ ဢမ်ႇပေႃးမီး။ ယွၼ်ႉၼၼ် ၵူၼ်းပၢႆႈၽေးၶဝ် ယၢပ်ႇၽိုတ်ႇလွင်ႈၶဝ်ႈၼမ်ႉတၢင်းၵိၼ်လႄႈ ယႃႈယႃတႃႇယူတ်းယႃတူဝ်ၸိူဝ်းၼႆႉၼႆၶႃႈ။ ရှိတယ်၊ အခု အလှူရှင် တအားပါးသွားပြီဗျ၊ အလှူရှင် တအားပါးသွားပြီ၊ ခက်ခဲလာပြီ။ ဢေႃႈၶႃႈ မိူဝ်ႈလဵဝ်ၼႆႉ ၸဝ်ႈတႃႇၼၵေႃႈ ဢမ်ႇပေႃးမီးယဝ်ႉၶႃႈ။ မၢင်တီႈၼႆႉ ၵူၼ်းပၢႆႈၽေးၶဝ် လႆႈၵိၼ်ၶဝ်ႈႁုင်လႅဝ်ၵူၺ်းယဝ်ႉဢေႃႈ။ မိူဝ်ႈလဵဝ်ၼႆႉ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်လႄႈ ယႃႈယႃၸိူဝ်းၼႆႉၶႃႈဢေႃႈ။ ပိူင်လူင်ၵေႃႈ ၶဝ်ႈၼမ်ႉတၢင်းၵိၼ်ၼၼ်ႉၶႃႈၼႃႇၼႆ တႃႇယူႇၶၢဝ်းယၢဝ်းၶႃႈလူးၼေႃႈ။ အခက်အခဲရှိတယ်နော်၊ ရေရှည်ဆိုတော့ ဒီစားနပ်ရိက္ခာတော့ အမြဲတမ်း လိုအပ်မှာပဲလေ။ တႄႇဢဝ်ႁူဝ်ပီ 2022 မႃးၼႆႉ သိုၵ်းမၢၼ်ႈယိုတ်းမိူင်း တင်းၸုမ်းသိုၵ်းၵႅတ်ႇၶႄၵူၼ်းမိူင်း PDF ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၸွမ်းလႅၼ်လိၼ်မိူင်းတႆး မိူင်းယၢင်းလႅင်ၼႆႉ ႁဵတ်းႁႂ်ႈၵူၼ်းဝၢၼ်ႈလႆႈပၢႆႈယၢၼ်ႁိူၼ်းယေး ၼပ်ႉႁူဝ်သႅၼ်။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း ဢၼ်မႃးသွၼ်ႈဝႆႉၼႂ်းၸႄႈဝဵင်းသီႇသႅင်ႇၼႆႉ တိုၵ်ႉၵိုတ်းယူႇႁူဝ်ၵူၼ်း 5000 ပၢႆၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။